ၶၢဝ်ႇ ၸုမ်းသိုၵ်းလေႃးလေး SSPP ဢဝ်တၢႆၵူၼ်းမိူင်း မၢပ်ႇၼႄဝႃႈပဵၼ်ၵူၼ်းတၢင်ႇမၢၵ်ႇပၼ်သိုၵ်း RCSS SSA ဝႃႈၼႆ။ မိူဝ်ႈၼႂ်းဝၼ်းထီႉ 8 လိူၼ်မေႇ ပီ 2025 ၼၼ်ႉ ၸုမ်းသိုၵ်းလေႃးလေး SSPP ၶဝ်ႁႅမ်တၢႆပႅတ်ႈၵူၼ်းမိူင်းၵေႃႉၼိုင်ႈ တီႈထုင်ႉသၼဵၼ်း ၸႄႈဝဵင်းပၢင်လူင် ၸိုဝ်ႈႁွင်ႉၸၢႆးလိင်ႇ ႁွင်ႉၸၢႆးၼၼ်ႇတႃႇ ဢမ်ႇၼၼ် ၸၢႆးပီး မၢပ်ႇၼႄဝႃႈမၼ်းၸၢႆးပဵၼ်ၵူၼ်းတၢင်ႇမၢၵ်ႇပၼ်သိုၵ်း RCSS SSA ဝႃႈၼႆ။ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ ပွင်ႇၶၢဝ်ႇၼႄဝႃႈ မိူဝ်ႈပူၼ်ႉမႃးပႆႇႁိုင်သင် ၸုမ်းသိုၵ်းၶူဝ်းၶဵဝ် SSPP ၶဝ် တီႉၺွပ်းဢဝ်တူဝ်ၸၢႆးလိင်ႇ ႁွင်ႉၸၢႆးၼၼ်ႇတႃႇ ဢမ်ႇၼၼ် ၸၢႆးပီး ဢၼ်ပဵၼ်လုၵ်ႈမႄႈထဝ်ႈဢိင်ႇ ယူႇဝၢၼ်ႈၼႃးၸိုၼ်း ဢိူင်ႇၽွင်းသႅင် ၸႄႈဝဵင်းပၢင်လူင်ၼၼ်ႉၵႂႃႇဢေႃႈ။ လွင်ႈတၢင်းမၼ်းတႄႉ ၸၢႆးလိင်ႇၼႆႉ ပႃးၵႃးမၼ်းသေ လုၵ်ႉတီႈပၢင်လူင် တေမိူဝ်းတၢင်းသူၼ်မၼ်း တီႈဝၢၼ်ႈၼမ်ႉသိမ်ႇၼၼ်ႉဢေႃႈ။ မိူဝ်ႈထိုင်တီႈၵိဝ်ႇလႅင်း ႁိမ်းသၼဵၼ်းၼၼ်ႉ မၼ်းၺႃးသိုၵ်းၶူဝ်းၶဵဝ်ၶဝ်ပႂ်ႉဝႆႉလႄႈ သိုၵ်းၶူဝ်းၶဵဝ် SSPP ၶဝ် ႁႄႉၵႃးမၼ်းၵိုတ်းဝႆႉသေ ပႆႇႁဵတ်းသင်တီႈမၼ်း။ မၼ်းၸၢႆးၵေႃႈ ၸင်ႇၶိုၼ်းႁေႃႈၵႃးမၼ်းပူၼ်ႉၵႂႃႇ။ သိုၵ်းၶူဝ်းၶဵဝ်ၶဝ်သမ်ႉ ၶိုၼ်းၸွမ်းႁွင်ႉမၼ်းႁႂ်ႈၵိုတ်းၼႆလႄႈ မၼ်းၸၢႆးတေဢမ်ႇငိၼ်းလႄႈ ဢမ်ႇလႆႈၵိုတ်းၼႆၶႃႈယဝ်ႉ။ ၵမ်းၼၼ်ႉ သိုၵ်းၶူဝ်းၶဵဝ်ၶဝ် ၸင်ႇၸီႉသင်ႇႁႂ်ႈၵူၼ်းၶဝ်ဢၼ်ပႂ်ႉဝႆႉတၢင်းၼႃႈၼၼ်ႉ တီႉၺွပ်းမၼ်းၸၢႆး မၢပ်ႇၼႄဝႃႈမၼ်းၸၢႆးၼႆႉ တၢင်ႇမၢၵ်ႇပၼ်သိုၵ်းၶူဝ်းလၢႆးၼႆသေ ၶဝ်တီႉၺွပ်းဢဝ်တူဝ်မၼ်းၸၢႆးၵႂႃႇၸူးတီႈၸဝ်ႈသေႃးၼႆဢေႃႈ။ ၶဝ်တေပေႃႉထုပ်ႉၸႅတ်ႈထၢမ်မၼ်းႁႅင်းၶႃႈယဝ်ႉ ၸင်ႇလႆႈတၢႆၵႂႃႇ မိူဝ်ႈၼႂ်းဝၼ်းထီႉ 9 လိူၼ်မေႇ ပီ 2025 ၼႆႉဢေႃႈ လၢတ်ႈၼႄၼင်ႇၼႆ။ သိုပ်ႇလၢတ်ႈၼႄဝႃႈ ငိုၼ်းဢၼ်မၼ်းပႃးၵႂႃႇ 100 သႅၼ်ပျႃးၼၼ်ႉၵေႃႈ ၶဝ်သိမ်းဢဝ်ပႅတ်ႈဢေႃႈ။ ၵေႃႉဢၼ်ဢွၼ်ႁူဝ်တီႉၺွပ်းမၼ်းၸၢႆးၵႂႃႇပၼ်ၸဝ်ႈသေႃးၼၼ်ႉ ပဵၼ်ၸဝ်ႈၸႄႈဝဵင်း ၸိုဝ်ႈႁွင်ႉၸၢႆးၶွင်ႇၼႆၶႃႈ။ လိူဝ်ၼၼ်ႉ သိုၵ်းၶူဝ်းၶဵဝ်ၶဝ် ပၢႆသိမ်းဢဝ်ပႃးၵႃးၸၢၵ်ႈထႆသူၼ် လမ်းယႂ်ႇသွင်လမ်း၊ ၸၢၵ်ႈထႆဢွၼ်ႇၼိုင်ႈလမ်း၊ ၵႃးၾူဝ်းဝိၼ်းၼိုင်ႈလမ်း လႄႈ ၶိူင်ႈၸၢၵ်ႈ ဢိၵ်ႇၶူဝ်းႁိူၼ်းၶူဝ်းယေး ထႅင်ႈလၢႆလၢႆလွင်ႈ ၵိုင်ႇၶၼ်ငိုၼ်း 2000 သႅၼ်ပၢႆၼၼ်ႉ လူးၵွၼ်ႇဢေႃႈ။ ဢၼ်ပဵၼ်ၸၢႆးလိင်ႇၼႆႉ ယၢမ်ႈႁၢပ်ႇထၢမ်းၵၢၼ်ၼႂ်းတပ်ႉသိုၵ်းၸိုင်ႈတႆး RCSS SSA ပဵၼ်သိုၵ်း 5 ပီသေ ၵိုတ်းလိုဝ်ႈပေႃးမႃးယူႇႁိူၼ်း ၸမ် 3 ပီယဝ်ႉဢေႃႈ ဝႃႈၼႆ။ ၸၢႆးလိင်ႇၼႆႉ ၵမ်ႈၽွင်ႈႁွင်ႉၸၢႆးၼၼ်ႇတႃႇ၊ မၢင်ၸိူဝ်းၵေႃႈႁွင်ႉမၼ်းဝႃႈၸၢႆးပီးၼႆသေ လွင်ႈသိုၵ်း SSPP ၶဝ်တီႉၺွပ်းၵႂႃႇၼႆႉ လႆႈႁူႉဝႃႈ ၸိူဝ်းပဵၼ်ပေႃႈမႄႈပီႈၼွင်ႉမၼ်းၸၢႆး ၶိုၼ်းၵႂႃႇထၢမ်ႁႃၶိုၼ်းသေတႃႉ ၽၢႆႇသိုၵ်းလေႃးလေး SSPP ၶဝ်သမ်ႉဝႃႈ လႆႈဢဝ်တၢႆယဝ်ႉၼႆၶေႃႈလဵဝ်ၵူၺ်း။ ဢေႃႈၶႃႈ လႆႈႁူႉၸွမ်းသိုဝ်ႇၶၢဝ်ႇပိုၼ်ၽၢဝ်ႇဝႆႉမီးၼင်ႇၼႆ တီႈမႃးၶၢဝ်ႇသိုဝ်ႇၶၢဝ်ႇတႆးလွတ်ႈလႅဝ်း။ ပေႃႈမႄႈပီႈၼွင်ႉၶဝ် မီးတၢင်းထိုင်ၸိူင်ႉႁိုဝ်ၵေႃႈ ၶွမ်ႇမႅၼ်ႉလၢတ်ႈၶဝ်ႈမႃးတႂ်ႈၶလိပ်ႉႁူဝ်ၼႆႉလႆႈၶႃႈ။ လႄႈၼင်ႇႁိုဝ်တေလႆႈႁူႉႁၼ်တူဝ်ႈထိုင်ၵၼ်ၼၼ်ႉၵေႃႈ ၸွႆႈၵၼ်ပိုၼ်ၽႄႈ ၸွႆႈၵၼ်သျႄးပၼ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။